လုၵ်ႈဢွၼ်ႇၵူၼ်းၼုမ်ႇထႆး ပႅတ်ႇၵေႃႉ ႁူမ်ႈၵၼ်ပွႆႇမၢၵ်ႇ ဢဝ်ၾႆးၽဝ်ၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈ မိူဝ်ႈၶၢဝ်းယၢမ်း 2 မူင်းၵၢင်ၼႂ် ဝၼ်းထီႉ 26 တီႈပူၼ်ႉမႃး ၾႆးလႆႈမႆႈၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ ၵူၼ်းမိူင်းႁူမ်ႈတုမ် ဢၼ်မီးဝႆႉယူႇတီႈဢိူင်ႇၶေႃးႁူင် ၸႄႈဝဵင်းႁၢတ်ႇယႂ်ႇ ၸႄႈတွၼ်ႈသူင်ၶလႃ ႁဵတ်းႁႂ်ႈၶႅမ်ႉၵူၼ်းႁဵတ်းၵၢၼ်ၵေႃႇသၢင်ႈ ဢၼ်မီးယူႇမွၵ်ႈႁူၵ်းႁွင်ႈၼၼ်ႉ ၾႆးမႆႈၵႂႃႇ။ ၵူၺ်းၵႃႈဝႃႈ ၵၢမ်ႇလီၽွင်းၼၼ်ႉ ဢမ်ႇမီးၽူႈလႂ်ၽႂ်လႆႈႁပ်ႉလွင်ႈတၢင်းၸဵပ်း ယွၼ်ႉၵွပ်ႈပိူဝ်ႈဝႃႈ ၼႂ်းၶမ်ႈၶိုၼ်းၼၼ်ႉ ၵူၼ်းႁဵတ်းၵၢၼ်ၵေႃႇသၢင်ႈ လႆႈဢွၼ်ၵၼ်ၵႂႃႇလိုဝ်ႈတီႈၶႅမ်ႉထႅင်ႈတီႈၼိုင်ႈ။ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တီႉၺွပ်းၵုမ်းတူဝ်လႆႈ လုၵ်ႈဢွၼ်ႇၵူၼ်းၼုမ်ႇႁူမ်ႈပႅတ်ႇၵေႃႉ ပဵၼ်ၽူႈၸၢႆးၸဵတ်းၵေႃႉ ၽူႈယိင်းၼိုင်ႈၵေႃႉ။ ၸိူဝ်းၶဝ်ၼႆႉ မီးဢႃႇယုၸဵမ် 12၊ 13 လႄႈ 14။ ပေႃးယဝ်ႉၵေႃႈ ယိုတ်းဢဝ်ပႃး လူတ်ႉၶိူင်ႈသွင်လမ်း လႆႈဢဝ်တူဝ်ၸိူဝ်းၶဝ်လႄႈ ပေႃႈမႄႈပီႈၼွင်ႉၼႆႉ မႃးတွင်ႈမႃးထၢမ်။ ဝၢႆးလင်သေ လႆႈတွင်ႈထၢမ်ယဝ်ႉ လႆႈႁူႉဝႃႈ ၸိူဝ်းၶဝ်တင်းပႅတ်ႇၵေႃႉၼၼ်ႉ ယွမ်းႁပ်ႉဝႃႈ လႆႈႁဵတ်းတႄႉ။ မၢၵ်ႇတဝ်ႈဢၼ်ၶဝ်ဢဝ်မႃးပွႆႇၼၼ်ႉၵေႃႈ ႁဵတ်းဢဝ်ႁင်းၵူၺ်း။ ၵမ်းၼၼ်ႉ ၸိူဝ်းၶဝ်ၼႆႉၵေႃႈ မႃးတီႈၶႅမ်ႉၼၼ်ႉသေၵေႃႈ ဢဝ်မၢၵ်ႇပွႆႇ ၽိူဝ်ႇဝႃႈၾႆးလုၵ်ႉမႆႈယဝ်ႉၵေႃႈ လႆႈပၢႆႈၵႂႃႇ။ လွင်ႈတၢင်းဢၼ်ႁဵတ်းႁႂ်ႈၸိူဝ်းၶဝ်မႃးႁဵတ်းၼႂ်းပွၵ်ႈၵမ်းၼႆႉတႄႉၵေႃႈ ဝူၼ်ႉဝႃႈၶႅမ်ႉတီႈလိုဝ်ႈၵူၼ်းႁဵတ်းၵၢၼ်ၵေႃႇသၢင်ႈတီႈၼႆႈၼႆႉ ပဵၼ်ႁႅင်းၵၢၼ်ၶႅမ်ႇပူဝ်းတီးယႃး။ ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉ ဢမ်ႇပေႃးၸႂ် ဢမ်ႇၵျိူၵ်ႈ ဢမ်ႇၼႃႇလူဝ်ႇယူႇယဝ်ႉ။ ၵွပ်ႈၼၼ်လႄႈ ၸင်ႇလႆႈမႃးႁဵတ်း။ ဢွၼ်ၼႃႈၼႆႉၵေႃႈ ယၢမ်ႈဢဝ်မၢၵ်ႇႁိၼ်ၸိူဝ်းၼႆႉၼႆႉ မႃးထိမ်ႈသႂ်ႇ။ တၢင်းၾၢႆႇတူဝ်တႅၼ်းၶွမ်ႇပၼီႇ ႁပ်ႉမဝ်ၵေႃႇသၢင်ႈၼႆႉၵေႃႈ လၢတ်ႈဝႃႈ ၶႅမ်ႉၵူၼ်းႁဵတ်းၵၢၼ်တီႈၼႆႈၼႆႉ ထုၵ်ႇၺႃးပိူၼ်ႈမႃးယႃႉၵဝ်းယူႇတႃႇသေႇ။ ဢမ်ႇဝႃႈတေပဵၼ် ဢဝ်မၢၵ်ႇႁိၼ်မႃးပွႆႇသႂ်ႇႁႃႉ ဢဝ်မၢၵ်ႇမွၵ်ႇၾႆးမႃးပွႆႇသႂ်ႇႁႃႉ မၢင်ပွၵ်ႈၵေႃႈ မီးလွင်ႈ လွမ်ပႂ်ႉၽၼ်းတၢင်းၶဝ်ႈၶႅမ်ႉ တေႃႇပေႃးထိုင်ပွၵ်ႈၵမ်းၼႆႉၼႆႉ ဢဝ်မၢၵ်ႇမႃးပွႆႇထိုင်တီႈၾႆးလုၵ်ႉမႆႈ။ တၢင်းၾၢႆႇၶွမ်ႇပၼီႇၼႆႉၵေႃႈ လႆႈႁဵတ်းပၢႆႉသေၵေႃႈ ပၼ်ၾၢင်ႉတိူၼ်ဝႆႉယူႇတၢင်းၼႃႈၶႅမ်ႉဝႃႈ ၵိုတ်းလွင်ႈႁဵတ်းတၢင်းသၢင်ႈ လွင်ႈႁဵတ်းႁၢႆႉၶူဝ်းၶွင်ၸိူဝ်းၼႆႉ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ တေၸွႆးတလႃးဢဝ်တၢင်းၽိတ်းၵႂႃႇ ဝႃႈၼႆသေတႃႉၵေႃႈ ယင်းတိုၵ်ႉထုၵ်ႇၺႃးပိူၼ်ႈမႃးယႃႉၵဝ်းယူႇၶိူဝ်းယႂ်း။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၶိုၼ်းဢဝ်လုၵ်ႈဢွၼ်ႇၵူၼ်းၼုမ်ႇတင်းပႅတ်ႇၵေႃႉ လႄႈတင်းပေႃႈမႄႈၼႆႉ မႃးတွင်ႈမႃးထၢမ်သေၵေႃႈ ၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးလၢတ်ႈတၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လႆႈႁၼ်ၼႂ်းသိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ် ပိူၼ်ႈၽၢဝ်ႇၵႂႃႇ ပေႃးယဝ်ႉၵေႃႈ လႆႈႁၼ်ၵူၼ်းဢၼ်မႃးပၼ်တၢင်းႁၼ်ထိုင် မၢင်ၸိူဝ်းၼႆႉ ၵမ်ႉထႅမ်ၸွမ်းလွင်ႈႁဵတ်းတၢင်းသၢင်ႈၶွင် လုၵ်ႈဢွၼ်ႇၵူၼ်းၼုမ်ႇၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈၼႆႉ ၼင်ႇႁိုဝ်ပီႈၼွင်ႉၵူၼ်းႁႅင်းၵၢၼ်ႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉယူႇၵိၼ်ၵၼ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။